ၸူဝ်ႈလိူၼ်ၼႆႉ ၵူၼ်းလုၵ်ႈဝၼ်းသုၵ်း ထွမ်ႇတၢင်းၼႆႉၶႃႈ။ တွၼ်ႈၼႃႈၵၢၼ်ၶႃႈ ႁိူဝ်ႉၸွမ်းပၼ်ႁႃႁွပ်ႈတူဝ်ႁဝ်းၼႃႇ လၢႆမဵဝ်းလၢႆလွင်ႈ သုၵ်ႉသၵ်ႉၽွင်ႈ ၵူၺ်းသူၵေႃႈယင်းၸတ်းၵၢၼ် လႄႈ ဢုပ်ႉပိူင်ႇလႆႈၼႃႇ ဢွၵ်ႇႁႅင်းၽွင်ႈ ၶိင်ႇၼႆႉၼႃႇ ၶဝ်ဝႃႈတႄႉ ၵႆႉၽွင်ႈ ၵွပ်ႈသင်ၼႆ မၼ်းမီးလွင်ႈတၢင်းတီႈလီလီ ၶဝ်ႈမႃးယူႇၼႆၶႃႈဢေႃႈ။ တွၼ်ႈၵၢၼ်ငိုၼ်းၶႃႈ တႃႇလႆႈယင်းမီးမႃးတိၵ်းတိၵ်း ဝိၼ်ႁူတင်းတိၵ်းသိၵ်း ဢမ်ႇထွမ်ႇလႆႈဢႃႈ ဢမ်ႇပေႃးလႆႈမႆႈၸႂ်ၵႃႈႁိုဝ်ၶႃႈ လႄႈ ၸၢင်ႈတေမီးတႃႇဢွၵ်ႇၸွမ်း ၼႃႈႁိူၼ်းၼႃႈယေးႁဝ်းယူႇ ႁိုဝ် ၸၢင်ႈတေလႆႈသိုဝ်ႉၶူဝ်းၶွင်ဢၼ်ၼၵ်းဢၼ်ယႂ်ႇ ဢမ်ႇၼၼ်ၵေႃႈ ၶူဝ်းၶွင်ဢၼ်မၼ်းမီးၵႃႈမီးၶၼ် ၸွမ်းၼၼ်ႉၼႆၶႃႈဢေႃႈ။ တွၼ်ႈပၢႆးယူႇလီၼႆၶႃႈ ႁႂ်ႈၾၢင်ႉ ၼႂ်းၵၢၼ်တီႈတေ ၸၢင်ႈတေပဵၼ်ၵႃႈလႆႈဝႃႈ ၸဵပ်းၼိူဝ်ႉၸဵပ်းတူဝ် ၸဵပ်းႁူဝ်တူဝ်လိူတ်ႇၼႆၶႃႈ။ တွၼ်ႈတၢင်းႁၵ်ႉ ၵူၼ်းမီးၵူႈ ယင်းႁၵ်ႉၵၼ်လီယူႇၶႃႈ ဢဝ်ၸႂ်သႂ်ႇၵၼ်လႄႈၵၼ်လီယူႇၼႆၶႃႈ။ ၵူၼ်းလွတ်ႈလႅဝ်း ၶိင်ႇၼႆႉ မီးၵူၼ်းလၢတ်ႈတေႃႇလႄႈ ပိူၼ်ႈႁွင်ႉဝႃႈ ႁဝ်းၵေႃႈလၢတ်ႈတေႃႇလၢႆလၢႆၵေႃႉ လၢတ်ႈၽိူဝ်ႇလိူၵ်ႈ ၵူၺ်းၸၢင်ႈတေၵိုင်ႇဢၢပ်ႈ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်းၶႃႈ ၸိူဝ်းဢၼ်လၢတ်ႈၸွမ်းၼၼ်ႉ ဢမ်ႇၵိုင်ႇ တီႈႁဝ်းတေၸႂ်ႉၸၢတ်ႈပၢၼ်ႁူမ်ႈၵၼ် တီႈယၢဝ်းၶၢဝ်းႁိုင်ၼႆၶႃႈ။ တွၼ်ႈသီၵမ်ႉၵျူဝ်ႇ ၼႂ်းလုၵ်ႈလိူၼ်ၼႆႉ ႁႂ်ႈၵႆႉၵႆႉသႂ်ႇဢၼ်ပၼ်ၼႃႇ ဢၼ်ပဵၼ်သီၶဵဝ်လႄႈတင်းသီသွမ်ႇၼႆႉၵေႃႈ တေပဵၼ်ၽွၼ်းလီ တွၼ်ႈတႃႇတူဝ်သူၸဝ်ႈၼႆၶႃႈဢေႃႈ။ တွၼ်ႈၵၢၼ်ၵမ်ႉၵျူဝ်ႇ ထုၵ်ႇလီလႆႈမီး ၼမ်ႉႁွမ်ႁႃႈထၢတ်ႈ ၸွႆႈၵမ်ႉၵျူဝ်ႇၼႆၶႃႈဢေႃႈ။ တွၼ်ႈပၼ်သတိ ယႃႇလိုမ်းဝႃႈ ၵၢၼ်တူၺ်းပေႇတၢင်ႇၸဵတ်းလုၵ်ႈဝၼ်းၼႆႉၼႆႉ တွၼ်ႈတႃႇၵူၼ်းတင်းၼမ်ၶႃႈ ဢမ်ႇၸႂ်ႈတႃႇၵေႃႉလႂ်ၵေႃႉၼိုင်ႈ။ ပေႃးသင်ၶႂ်ႈႁူႉၶႅမ်ႉၶႅမ်ႉ မၢၼ်ႇမႅၼ်ႈဢဝ်လီလီ ၸႅင်ႈလႅင်းမိူၼ်တႃႁၼ်ၼႆ ၵပ်းသိုပ်ႇၶဝ်ႈမႃးၵႃႈလႆႈ ပႂ်ႉၸွႆႈထႅမ်ယူႇၶႃႈ။ ၸိူင်ႉႁိုဝ်ၵေႃႈ ၾၢၵ်ႇပီႈၼွင်ႉၶဝ် ၸွႆႈၵၼ်တဵၵ်းလၢႆႉ တဵၵ်းသျႄးပၼ်ဢႃႇၸၢၼ်ဢိတ်းၼိုင်ႈ တေယွၼ်းၶွပ်ႈၸႂ်ယႂ်ႇၼမ်ၶႃႈ။ တႃႇပဵၼ်ႁႅင်းၸႂ်ပၼ်ဢႃႇၸၢၼ်ၼၼ်ႉ ႁဵတ်းသိုပ်ႇၵႂႃႇၶၢဝ်းယၢဝ်း။ တီႈလမ်ႇလွင်ႈ သင်ပႃးၸႂ်ၶႂ်ႈၸူးတူၺ်းပေႇတၢင်ႇၵႃႇလႃး ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၼႆၶႃႈဢေႃႈ။ သမ်ႉထႅင်ႈၵမ်းၼိုင်ႈၶႃႈ 0656699363 ၼႆၶႃႈဢေႃႈ။ ငဝ်းတူင်ႉတွၼ်ႈတႃႇၵူၼ်းၸဵတ်းလုၵ်ႈဝၼ်း ၵူႈလိူၼ်လိူၼ် ဢႃႇၸၢၼ်လႆႈဢဝ်လူင်းဝႆႉပၼ် တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လူင်းပၼ်ၸဵမ်မူတ်းတင်းၸဵတ်းလုၵ်ႈဝၼ်းယဝ်ႉၶႃႈဢေႃႈ။ သင်ဝႃႈတေႃႈလဵဝ် လႆႈတူၺ်းငဝ်းတူင်ႉႁူဝ်ၼႆႉဝႆႉယူႇၼႆၸိုင် ၶိုၼ်းသိုပ်ႇတဵၵ်းၶဝ်ႈမႃးတူၺ်းထႅင်ႈၼႂ်းၽဵတ်ႉၼႆႉၶႃႈလႄႈ မိူဝ်ႈၼႆႉ ဢႃႇၸၢၼ်ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။